ဢၼ်ၼႆႉၵေႃႈ မိူဝ်ႈဝႃးၼႆႉၶႃႈ ဢေႃႉသထရေးလီးယႃး လႄႈ ၸပၢၼ်ႇၶႃႈဢေႃႈ လႆႈဢွၵ်ႇလိၵ်ႈပိုၼ်ၽၢဝ်ႇ တိုၵ်းသူၼ်းထိုင် ၶွင်ႇသီႇသိုၵ်းမၢၼ်ႈဝႃႈ ႁႂ်ႈၵိုတ်းယိုတ်းလွင်ႈႁဵတ်းႁၢႆႉၸႃႉတေႃႇၵူၼ်းမိူင်းႁူမ်ႈတုမ်ၼႆၶႃႈ။ ဢေႃႈၶႃႈ။ မိူဝ်ႈဝၼ်းထီႉ 9 လိူၼ်ၸုၼ်ႇ ပီ 2021 ဝၼ်းလိူၼ် 6 လပ်း ပီတႆး 2115 ၼီႈၼႆႉၶႃႈ ၽွင်းလူင်ၽၢႆႇၼွၵ်ႈမိူင်း မိူင်းဢေႃႉသထရေးလီးယႃး လႄႈ မိူင်းၸပၢၼ်ႇၶႃႈဢေႃႈ လႆႈႁူပ်ႉဢုပ်ႇဢူဝ်းၵၼ်သေၵေႃႈ လၢတ်ႈပႃးလွင်ႈမိူင်းႁူမ်ႈတုမ် ဢၼ်မီးလွင်ႈႁုၵ်ႉႁၢႆႉၸႃႉပဵၼ်ယူႇၼႆႉသေၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်းလၢတ်ႈဝႃႈ ဢၼ်ဢမ်ႇႁၼ်လီၸွမ်းလွင်ႈၼႆႉ ဝႃႈၼႆၶႃႈ။ ဢေႃႈၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇ သွင်မိူင်းႁူမ်ႈၵၼ်ဢွၵ်ႇဝႆႉၼၼ်ႉၶႃႈ တိုၵ်းသူၼ်းလၢတ်ႈထိုင် ၶွင်ႇသီႇသိုၵ်းမၢၼ်ႈဝႃႈ ႁႂ်ႈၵိုတ်းယိုတ်းလွင်ႈႁဵတ်းႁၢႆႉၸႃႉတေႃႇၵူၼ်းမိူင်းႁူမ်ႈတုမ်သေ ပၼ်ၶႂၢင်ႉၵူၼ်းမိူင်းလၢတ်ႈဢွၵ်ႇၼင်ႇလွတ်ႈလႅဝ်းၼႆၶႃႈ။ ႁူမ်ႈပႃး ႁႂ်ႈပွႆႇပၼ်ၶိုၼ်း ၵူၼ်းၸိူဝ်းဢၼ်ထုၵ်ႇတီႉၺွပ်းဝႆႉၸိူဝ်းၼၼ်ႉတင်းသဵင်ႈၼႆၶႃႈဢေႃႈ။ ၽွင်းလူင်ၽၢႆႇၼွၵ်ႈမိူင်းၶႃႈၼေႃႈ ပႆႇယဝ်ႉၵေႃႈ ၽွင်းလူင်ၽၢႆႇၵႅတ်ႇၶႄ မိူင်းၸပၢၼ်ႇၶႃႈ ပႆႇယဝ်ႉၵေႃႈ ၽွင်းလူင်ၽၢႆႇၼွၵ်ႈမိူင်း လႄႈ ၽၢႆႇၵႅတ်ႇၶႄ မိူင်းဢေႃႉသထရေးလီးယႃးၶႃႈဢေႃႈ။ ဢၼ်ၼႆႉၵေႃႈ လႆႈဢုပ်ႇဢူဝ်းၵၼ်လူၺ်ႈတၢင်းဢွၼ်ႇလၢႆးၶႃႈ။ သွင်မိူင်းၵေႃႈ ဢုပ်ႇဢူဝ်းၵၼ် လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း ၼႂ်းပိုၼ်ႉတီႈၽႂ်မၼ်းၼႆၶႃႈဢေႃႈ။ ပႆႇယဝ်ႉၵေႃႈ ၵဵဝ်ႇလူၺ်ႈလွင်ႈ ၼႃႈၼမ်ႉပၢင်ႇလၢႆႇ ၶႄႇပွတ်းၸၢၼ်းၼၼ်ႉၵေႃႈ ယင်းတိုၵ်းသူၼ်းလၢတ်ႈပႃးဝႃႈ ႁႂ်ႈသၢင်ႈလွင်ႈၼိမ်သဝ်း ၼႂ်းမႄႈၼမ်ႉ ဢၼ်မီးၼႂ်းၵႄႈၵၢင်ထၢႆႇဝၢၼ်ႇ လႄႈ မိူင်းၶႄႇၼႆၶႃႈ။ ပႆႇယဝ်ႉၵေႃႈ ယင်းမွၵ်ႇလၢတ်ႈပႃးဝႃႈ လႆႈမီးလွင်ႈမႆႈၸႂ်ၸွမ်း လွင်ႈၵုၼ်ႁွင်ႇၵွင်ႇၼႆၶႃႈဢေႃႈ ဢၼ်တီႇမူဝ်ႇၶရေႇသီႇ ဢူၼ်ႈဢွၼ်ႇလူင်း ဢမ်ႇပေႃးမီးလွင်ႈၸႂ်ႉတိုဝ်းတီႇမူဝ်ႇၶရေႇသီႇၵႃႈႁိုဝ်ၼႆၶႃႈ။ ဢၼ်ၼၼ်ႉၵေႃႈ လၢတ်ႈပႃးဝႃႈ လႆႈမႆႈၸႂ်ဝႆႉယူႇၼႆၶႃႈဢေႃႈ။ ၽွင်းလူင်သွင်မိူင်းၼႆႉၶႃႈ ယင်းလၢတ်ႈပႃးထႅင်ႈဝႃႈ လွင်ႈဢၼ်ၵူၼ်းၶိူဝ်းမုသလိမ်ႇ ဢၼ်ယူႇတီႈၼႂ်းပိုၼ်ႉတီႈၶျိၼ်းၸၢင်း မိူင်းၶႄႇၼၼ်ႉၼႆၶႃႈၼေႃႈ ထုၵ်ႇပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၸွမ်းၼင်ႇၽိုၼ်လိၵ်ႈလၢႆးငၢၼ်း မီးဝႆႉၼၼ်ႉၵေႃႈ မႆႈၸႂ်မိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ လွင်ႈပၼ်ႁႃၼွၵ်ႈမိူင်းလၢႆလၢႆယူႇ လွင်ႈယူႇၼႆၶႃႈဢေႃႈ။ ၵဵဝ်ႇလွင်ႈၶိူဝ်းၵူၼ်းၼႆႉၶႃႈ ဢၼ်ၼႆႉၵေႃႈ ယင်းတိုၵ်းသူၼ်းၼႆၶႃႈၼေႃႈ ႁႂ်ႈလႆႈသူင်ႇၸုမ်းဢၼ်လွတ်ႈလႅဝ်းလႄႈ ၸုမ်း UNHCR ဢၼ်ၸွႆႈထႅမ်ၵူၼ်းထူပ်းတၢင်းယၢပ်ႇၽိုတ်ႇၶဝ် လႆႈၶဝ်ႈၵႂႃႇၵူတ်ႇထတ်းတူၺ်း ၼႂ်းပိုၼ်ႉတီႈၶျိၼ်းၸၢင်းၼၼ်ႉ ဝႃႈၼႆၶႃႈဢေႃႈ။ လႆႈၶဝ်ႈၵႂႃႇတီႈၼႂ်းမိူင်းၶႄႇ လႄႈၵေႃႈ ၵူတ်ႇထတ်းတူၺ်းၼႆၶႃႈ။ ၵူၺ်းၼႃႇၼႆၶႃႈဢေႃႈ ၵဵဝ်ႇလူၺ်ႈလွင်ႈၼႆႉၵေႃႈ ၽၢႆႇတၢင်းၽွင်းလူင်မိူင်းၶႄႇၼႆၶႃႈၼေႃႈ ႁွင်ႈၵၢၼ်ၽၢႆႇၼွၵ်ႈမိူင်း မိူင်းၶႄႇၵေႃႈ ၶိုၼ်းဢွၵ်ႇမႃးတုမ်ႉတွပ်ႇ လၢတ်ႈလွင်ႈၼႆႉယူႇၵမ်းလဵဝ်ၼႆၶႃႈဢေႃႈ။ လၢတ်ႈတီႈပၢင်သပ်းၸႅင်ႈၶဝ်ဝႃႈ ယႃႇႁႂ်ႈလႆႈမႃးယႃႉလွင်ႈငမ်းယဵၼ်ၼႂ်းပိုၼ်ႉတီႈၼႆၶႃႈ။ ပႆႇၵေႃႈ ယႃႇႁႂ်ႈလႆႈမႃးယုင်ႈၸွမ်းၵၢၼ်မိူင်း ပၼ်ႁႃၼႂ်းမိူင်းၶႄႇၸိူဝ်းၼႆႉၼႆၶႃႈဢေႃႈ။ ပွင်ႇဝႃႈ လွင်ႈႁဝ်း ႁဝ်းတေၵႄႈလိတ်ႈႁင်းၵူၺ်းႁဝ်း ယႃႇပေမႃးယုင်ႈၸွမ်းၼႆၶႃႈ။ ဢၼ်ၼႆႉၵေႃႈ ၶႄႇၵေႃႈတုမ်ႉတွပ်ႇလၢတ်ႈၵႂႃႇၸိူင်ႉၼႆၵမ်းလဵဝ်ၼႆၶႃႈဢေႃႈ။ ဢေႃႈၶႃႈ။ ဢၼ်လွင်ႈယႂ်ႇတႄႉၵေႃႈ လၢတ်ႈလွင်ႈမိူင်းႁူမ်ႈတုမ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်းသူၼ်းႁႂ်ႈၶွင်ႇသီႇသိုၵ်းမၢၼ်ႈ ၵိုတ်းယိုတ်းလွင်ႈႁဵတ်းႁၢႆႉၸႃႉတေႃႇၵူၼ်းမိူင်း ၵူႈဝၼ်းဝၼ်းၼႆႉၼႆၶႃႈ။ ဢၼ်ၼႆႉၵေႃႈ လွင်ႈတူင်ႉၼိုင်ယူႇတွၼ်ႈၼိုင်ႈၼႆၶႃႈ။ တေမီးၽွၼ်းယွၼ်ႈတုမ်ႉတွပ်ႇၸိူင်ႉႁိုဝ်ၵေႃႈ ပႂ်ႉတူၺ်းၸွမ်းၵၼ်ထႅင်ႈၼႆၶႃႈ။ ဢေႃႈၶႃႈ ႁႅင်းဢီးတၢင်းၼွၵ်ႈမိူင်းၼႆၶႃႈၼေႃႈ။ ဢေႃႈၶႃႈ။ ဝၢႆးသေသိုၵ်းမၢၼ်ႈယိုတ်းဢမ်းၼၢတ်ႈမႃးၼႆႉၵေႃႈ တေလႆႈဝႃႈ တၢင်းၼွၵ်ႈမိူင်းၵေႃႈ မီးလွင်ႈၶတ်းၸႂ်ႁဵတ်းသၢင်ႈ ၼင်ႇပွင်ပဵၼ်လႆႈယူႇၼႆၶႃႈဢေႃႈ။